ၸူမ်း မႃးယိၼ်းၸူမ်းၼႆၶႃႈ။ ပေႃးဝႃႈလူတ်ႉၼႆႉၼႆၶႃႈ ၶႂ်ႈလႆႈမႃးႁိုင် ဝႃႈႁိုင်ၼႆယဝ်ႉၼႆၶႃႈၼေႃႈ၊ လူတ်ႉတႄႉ ၶႂ်ႈလႆႈမႃးႁိုင်ၼႆယဝ်ႉၶႃႈ။ ၵေႃႈလႄႈဝႃႈ မႃးဢွၵ်ႇလူတ်ႉတီႈၸေႉၸွႆးၼႆၶႃႈ၊ မၼ်းတေလႆႈၶွင်ၶႂၼ်ၶျိၼ်ႉယႂ်ႇၼႆၶႃႈၼေႃႈ၊ လႆႈပဵၼ်ၶွင်ၶႂၼ်ၶျိၼ်ႉယႂ်ႇ မႅင်ႇတူဝ်ၵဝ်ႇၼႆၶႃႈ။ ၵႂႃႇလႂ်ၵေႃႈငၢႆႈၼႆၶႃႈ၊ ပေႃးဝႃႈၶွပ်ႈၶူဝ်းၼွင်ႉၽွၼ်းဢဵင်းၵေႃႈ ပဵၼ်ၶွပ်ႈၶူဝ်းတီႈယႂ်ႇၼႆၶႃႈဢေႃႈ။ မႂ်ႇသုင်ၶႃႈ ၼွင်ႉၽွၼ်းၶႃႈ။ ၸၢႆးၸၢမ်ႇထုၼ်းၶႃႈ ႁိုဝ်ဝႃႈ ဢဵမ်ၶႃႈ။ လုၵ်ႈၶႃႉ တီႈယၢမ်ႈတူၺ်းလၢႆႉသူတ်း တႄႇႁႃၼွင်ႉၽွၼ်းယူႇတလွတ်ႇၶႃႈ ဝႃႈၼွင်ႉၽွၼ်းတေပဵၼ်ၵူၼ်းလၢႆႉသူတ်းယူႇၶႃႈ။ မိူဝ်ႈၼႆႉၼႆၶႃႈ လုၵ်ႈၶႃႉႁဝ်းၶႃႈ ၼွင်ႉၽွၼ်းၵေႃႈတေမႃးလၢတ်ႈၼႄၼႆၶႃႈ။ ပီႈၼွင်ႉၽွၼ်း ၶူဝ်းသၼႃးၼႄၼႂ်းလၢႆႉသူတ်းၼၼ်ႉၼႆၶႃႈ မၼ်းပဵၼ်လွင်ႈတႄႉၼႆၶႃႈ။ ပေႃးဝႃႈတူဝ်ၼွင်ႉၽွၼ်းဢဵင်းၵေႃႈ ၸႂ်ႉလူတ်ႉတင်းၸေႉၸွႆးယူႇမိူၼ်ၵၼ်ၼႆၶႃႈ။ ယိၼ်းၸူမ်း မႃးယိၼ်းၸူမ်းၼႆၶႃႈ။ ပေႃးဝႃႈလူတ်ႉၼႆႉၼႆၶႃႈ ၶႂ်ႈလႆႈမႃးႁိုင် ဝႃႈႁိုင်ၼႆယဝ်ႉၼႆၶႃႈၼေႃႈ၊ လူတ်ႉတႄႉ ၶႂ်ႈလႆႈမႃးႁိုင်ၼႆယဝ်ႉၶႃႈ။ ၵေႃႈလႄႈဝႃႈ မႃးဢွၵ်ႇလူတ်ႉတီႈၸေႉၸွႆးၼႆၶႃႈ၊ မၼ်းတေလႆႈၶွင်ၶႂၼ်ၶျိၼ်ႉယႂ်ႇၼႆၶႃႈၼေႃႈ၊ လႆႈပဵၼ်ၶွင်ၶႂၼ်ၶျိၼ်ႉယႂ်ႇ မႅင်ႇတူဝ်ၵဝ်ႇၼႆၶႃႈ။ ၵႂႃႇလႂ်ၵေႃႈငၢႆႈၼႆၶႃႈ၊ ပေႃးဝႃႈၶွပ်ႈၶူဝ်းၼွင်ႉၽွၼ်းဢဵင်းၵေႃႈ ပဵၼ်ၶွပ်ႈၶူဝ်းတီႈယႂ်ႇၼႆၶႃႈဢေႃႈ။ ဢေႇၵသၢၼ်ၶူပ်ႉ ဢမ်ႇၵိုၼ်း 2 ဝၼ်း လႆႈလူတ်ႉမိူဝ်းၶီႇယဝ်ႉၼႆၶႃႈ။ လူတ်ႉၸေႉၸွႆးၼႆၶႃႈ ပဵၼ်လူတ်ႉတီႈၶုၼ်ႇၼၽၢပ်ႈလီၼႆၶႃႈၼေႃႈ။ တူဝ်ၼွင်ႉၽွၼ်းဢဵင်းၵေႃႈ ႁဵတ်းၵၢၼ်ယူႇတီႈၸေႉၸွႆးၶႃႈ၊ ႁၼ်ထုၵ်ႇၶၼ်ႈတွၼ်ႈ တီႈလူတ်ႉၶဝ်ႈမႃးၼႆၶႃႈ။ ၼွင်ႉၽွၼ်းလႆႈလူတ်ႉၸေႉၸွႆးၵႂႃႇ ဢမ်ႇၽိတ်းဝၢင်းၼႄႈၼွၼ်းၼႆၶႃႈ။ ဢမ်ႇၸႂ်ႈၶႄႈၼွင်ႉၽွၼ်းၼႆၶႃႈၼေႃႈ တီႈဝႃႈၸႂ်ႉလူတ်ႉၸေႉၸွႆးယူႇၶႃႈ။ ယၢတ်ႈပီႈၼွင်ႉၼွင်ႉၽွၼ်းၼႆၶႃႈ ၼွင်ႉၽွၼ်းၵေႃႈ ၸႂ်ႉလူတ်ႉၸေႉၸွႆးၵၼ်ၼမ်ၼႆၶႃႈ။ ပေႃးဝႃႈမၼ်ႈၸႂ် ၸိူဝ်ႈၸႂ်ၸေႉၸွႆးၼႆၶႃႈ ဝႃႈလူတ်ႉၶုၼ်ႇၼၽၢပ်ႈလီၼႆၶႃႈ။ ၽၢၵ်ႇထိုင်ပီႈၼွင်ႉတႆးႁဝ်း တီႈတိုၵ်ႉၶႂ်ႈလႆႈလူတ်ႉယူႇၼႆၶႃႈ ၶဝ်ႈမႃးတီႈလၢၼ်ႉၸေႉၸွႆးလႆႈၶႃႈ။ ဢမ်ႇလူဝ်ႇမႆႈၸႂ် လွင်ႈပတ်းလွင်ႈဝႂ်ၶႃႈ။ တီႈလၢၼ်ႉႁဝ်း ဢေႇၵသၢၼ်ၶူပ်ႉ ဢမ်ႇၵိုၼ်း 2 ဝၼ်း လႆႈလူတ်ႉမိူဝ်းၶီႇယဝ်ႉၼႆၶႃႈ။ လႄႈၵေႃႈ ဢမ်ႇလူဝ်ႇမႆႈၸႂ် လွင်ႈငိုၼ်းတၢဝ်းၼႆၶႃႈၼေႃႈ၊ ဢမ်ႇလူဝ်ႇမႆႈၸႂ် လွင်ႈငိုၼ်းတၢဝ်းၶႃႈ။ ၼွင်ႉၽွၼ်းဢဵင်းၵေႃႈ ငိုၼ်းတၢဝ်းဢမ်ႇၸႂ်ႈၼမ်ၼႆၶႃႈ၊ လွင်ႈငိုၼ်းတၢဝ်းဢုပ်ႇလႆႈၼႆၶႃႈ။ ၶဝ်ႈမႃးတီႈလၢၼ်ႉ လႆႈလူတ်ႉမိူဝ်းၶီႇၵူႈၵေႃႉၼႄႈၼွၼ်းၼႆၶႃႈ။ တီႈသမ်ၶၼ်ႇၶႃႈ လုၵ်ႈၶႃႉႁဝ်းၶႃႈ ဢွၵ်ႇလူတ်ႉလၢၼ်ႉၸေႉၸွႆး လႆႈလူတ်ႉၶုၼ်ႇၼၽၢပ်ႈလီ လႆႈမိူဝ်းၶီႇၼႄႈၼွၼ်းၶႃႈ။ ဢၼ်ၼႆႉၵေႃႈ လူတ်ႉၼွင်ႉၽွၼ်းဢဵင်း၊ သူၼ်ႇတူဝ်ၼွင်ႉၽွၼ်းၵေႃႈ ၸႂ်ႉလူတ်ႉၸေႉၸွႆးၼႆၶႃႈ။ ၵႃႈႁပ်ႉပၢၵ်ႇ ၵႃႈဢုပ်ႇလႆႈ တဵမ်ပၢၵ်ႇတဵမ်ၶမ်းၽွင်ႈၶႃႈ။ ပေႃးဝႃႈ သူၼ်ႇတူဝ်ၵေႃႈ ၸႂ်ႉလူတ်ႉၸေႉၸွႆးၼႆၶႃႈ။ ၽႂ်တီႈၶႂ်ႈလႆႈၵေႃႈ ၶဝ်ႈၵႂႃႇတီႈလႆႈ တိုဝ်ႉတၢင်း သၢမ်သႃၶႃၼႆၶႃႈ။ သႃၶႃၼိုင်ႈ ယူႇတီႈမႄႈၸူဝ်ႉၶႃႈ၊ သႃၶႃသွင် ယူႇၼႃႈဝတ်ႉၵုမၢၼ်ၶႃႈ၊ လႄႈၵေႃႈ သႃၶႃသၢမ် တေယူႇၼႃႈမူႇဝၢၼ်ႈၶွၼ်ဝဵင်းၶႃႈ။ ယူႇၸမ်သႃၶႃလႂ် ၶဝ်ႈၵႂႃႇတီႈသႃၶႃၼၼ်ႉလႆႈလႄႈၶႃႈ။ CPN ၶႃႇသႅၼ်ႇတိူဝ်ႇ ၸေႉၸွႆးၸတ်းႁႂ်ႈၶႃႈ။